မိူင်းထႆးဝႃႈ မႃးႁဵတ်းႁိူၼ်းဝႃႈ ႁဵတ်းႁိူၼ်း ပိူၼ်ႈၸႂ်ႉဢဝ်တႃပူဢႃႈ တိၼ်ပဵတ်းဝႃႈ ႁဵတ်းႁိူၼ်းဢီႈသင် သမ်ႉဝႃႈၸႂ်ႉဢဝ်တႃပူ သမ်ႉဝႃႈဢဝ်တိၼ်ပဵတ်း။ ၵဝ်ဢမ်ႇပွင်ႇၸႂ်ႁေဢိတ်းလႃႈ ၵဝ်ၶၢၼ်ႉၵႂႃႇႁဵတ်းၵၢၼ်ၼႃႇ ဝႃႈမိူဝ်ႈၼႆႉတႄႉ ၵေႃႈလႆႈၵႂႃႇလႄႇသႅင်ၺီႉႁေၵမ်း။ ၶမ်းသႃႇ မိူဝ်ႈၼႆႉ သူပေႃႇပႄႇမႃးၼႆႁေလႃႇ ႁဵတ်းၵၢၼ်ၶႃႈၼၼ်ႉတေႃႈ။ ၸဝ်ႈဝႃႈ မိူဝ်ႈၼႆႉၵေႃႈႁဵတ်းၵၢၼ်မႃးၶႃႈ ၵဝ်ၶၢၼ်ႉဝႃႈ ၵဝ်ၶၢၼ်ႉဢဝ်ႁဵတ်းၵၢၼ်ၵေႃႇသၢင်ႈဝႃႈ မိူဝ်ႈ ဢၼ်ႁဵတ်းၵၢၼ်ၵေႃႇသၢင်ႈၼၼ်ႉၵေႃႈ ပိူၼ်ႈၸႂ်ႉၵႂႃႇဢဝ်မဵဝ်း ဢဝ်မဵဝ်းၵေႃႈ သမ်ႉဢမ်ႇႁူႉတီႈပွင်ႇ ႁိုဝ်လႃႇ မိူဝ်ႈဝႃႈ မႃးမူၼ်ႈပိူၼ်ႈမိူင်းပိူၼ်ႈ ၵေႃႈႁႃလႆႈ 4-5 ဝၼ်းၵူၺ်းၼႃႇ။ ၶႂ်ႈဝႃႈႁဵတ်းႁိူၼ်းတိုၵ်ႉယႂ်ႇတိုၵ်ႉလူင်ဢႃႈ မိူဝ်ႈၵႆႈႁူႉ သမ်ႉဝႃႈဢၼ်သဝ်ၵေႃႈ သမ်ႉဝႃႈႁဵတ်းဝႃႈဢဝ်ၶဵမ်ဢႃႈ မိူဝ်ႈႁဵတ်းဝႃႈတွၵ်ႇသဝ်ၶဵမ်ဢႃႈ ၵေႃႈဢမ်ႇပွင်ႇၸႂ်ၼႃႇ။ ၵမ်းသမ်ႉဝႃႈ ၵႂႃႇမႃးတိၼ်ပဵတ်းဢေႃႈ ႁဵတ်းဝႃႈၼႆဝႃႈ ၵမ်းဝႃႈ ၵႂႃႇမႃးတႃပူဢေႃႈ ႁဵတ်းဝႃႈၼႆဝႃႈ မိူဝ်ႈၵႆႈႁူႉ ၵေႃႈႁိုဝ်ၼႃႇ ၵေႃႈထွမ်ႇၵႂၢမ်းမိူဝ်ႈၵႆႈ ၵေႃႈႁိုဝ် မိူဝ်ႈၵႆႈႁိုဝ် ၵေႃႈႁဵတ်းၵၢၼ်မိူဝ်ႈၼႆႉ ဢေႃႈ မႂ်ႇသိုပ်ႇတူၺ်းပၼ် ၸိူင်းတွၼ်ႈမႂ်ႇသွင်ထႅင်ႈသေၵမ်းၶႃႈ။ သင်ဝႃႈပီႈၼွင်ႉၶဝ် ၶႂ်ႈလုမ်းလႃးပၢႆးယူႇလီၼႆၵေႃႈ ၵိၼ်ပၼ်ၼမ်ႉမၢၵ်ႇမႆႉ 125 မဵဝ်း SOD ၼႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် သင်ႇမႃးလႆႈတၢင်းၶေႃႈၵႂၢမ်းၶႃႈ။ ယိၼ်းလီႁပ်ႉတွၼ်ႈပီႈၼွင်ႉ။